သဵင်ႈ မႃးႁူပ်ႉထူပ်းၵၼ်ၶႃႈ။ မိူဝ်ႈၼႆႉ ဝၼ်းထီႉ 23 ၶႃႈၼေႃႈ။ ၶႃႈ ဢမ်ႇလႆႈသုတ်းမႃးၵေႃႈ ႁိမ်းလိူၼ် လိူၼ်ပၢႆယဝ်ႉၶႃႈ ပီႈၼွင်ႉ။ မိူဝ်ႈၼႆႉ မၼ်းဢိုတ်းဢတ်းၸႂ်ၼႃႇၶႃႈၼေႃႈ၊ မၼ်းဢိုတ်းဢတ်းၸႂ်ၼႃႇ။ ၶႃႈလႆႈဢွၵ်ႇမႃး သင်ႇလၢင်းၼႄ ၽူႈယႂ်ႇၵူၼ်းလူင် ဝၢၼ်ႈႁႆးၶႃႈလူး ၼေႃႈ။ ၸဝ်ႈၸႄႈဝဵင်း ၸဝ်ႈၸႄႈဝဵင်းၶႃႈၼေႃႈ၊ ဢၢႆႈဢူင်းၵႅဝ်ႈ ၽၢၵ်ႇထိုင်ၶႃႈၼေႃႈ၊ ၶႃႈၽၢၵ်ႇထိုင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ တပ်ႉသိုၵ်းပႅတ်ႈလၢႆဝၼ်းႁၢမ်းၼႃႇၶႃႈၼေႃႈ။ မိူဝ်းသူႇၶဝ် မိူဝ်းႁွင်ႉၵူၼ်းမိူင်း ၶိုၼ်ႈပၢင်ပုမ်ၵၼ်ၼၼ်ႉ ပေႃးဝႃႈ ဢသၢၵ်ႈဢမ်ႇထိုင် 18 ႁၢမ်ႈတႄႇၼႃႈႁိူၼ်းၶႃႈၼေႃႈ၊ ႁၢမ်ႈတႄႇၼႃႈႁိူၼ်း။ ၽႂ်တႄႇၼႆ တေၺႃးတၢမ်ႇၶႃႈၼေႃႈ၊ တၢမ်ႇ။ ဢၼ်ၼၼ်ႉၼႆႉ မၼ်းၶေႃႈမၢႆမီႈၶဝ် ဢွၵ်ႇမႃးဝႆႉတီႈလႂ် ပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ၵူၺ်းၵႃႈ မိူဝ်ႈပူၼ်ႉမႃး ၼႂ်းဝူင်ႈၼႆႉ ဢမ်ႇလၢတ်ႈၵေႃႈ ပီႈၼွင်ႉတႆးႁဝ်းၵေႃႈ တေႁၼ်ၵၼ်ယူႇၶႃႈၼေႃႈ။ မၼ်းထုၵ်ႇလီပဵၼ်ႁႃႉ ဢမ်ႇထုၵ်ႇလီပဵၼ်ႁႃႉၼႆ ၶႃႈၶႂ်ႈမႃးသင်ႇလၢင်းၼႄ မိူဝ်ႈၼႆႉၶႃႈၼေႃႈ။ မၼ်းဢိုတ်းဢတ်းၸႂ်တႄႉၶႃႈ၊ ဢိုတ်းဢတ်းၸႂ်တႄႉ။ သင်ဝႃႈ ဢၢႆႈဢူင်းၵႅဝ်ႈ ၸႄႈဝဵင်းၼၼ်ႉၶႃႈၼေႃႈ ဢမ်ႇယၢမ်ႈတႄႇၼႃႈႁိူၼ်း ဢမ်ႇယၢမ်ႈဢဝ်မေးလႄႈ ၶဝ်ၶႃႈၵေႃႈ ဢမ်ႇဝႃႈၶႃႈၼေႃႈ။ ၶႃႈၼေႃႈ ဢၼ်ၼႆႉ မေးတူဝ်ၵဝ်ႇၵေႃႈမီး ႁႃႈၵေႃႉယဝ်ႉ၊ လုၵ်ႈတူဝ်ၵဝ်ႇၵေႃႈမီးယဝ်ႉ။ ဢၼ်တီႈဢၢႆႈဢူင်းၵႅဝ်ႈ မႃးတႅင်ႇ မႃးတႄႇႁိူၼ်းၵပ်းပီႈၼွင်ႉၶႃႈၼေႃႈ၊ ၵေႃႉလႂ်ၼႃႇ ၶႃႈတေဢမ်ႇဢဝ်ဢိုဝ်ႇၸိုဝ်ႈၶႃႈၼေႃႈ၊ ပေႃးပဵၼ်ၽူႈယိင်းဢွၼ်ႇၶႃႈၼေႃႈ။ ဢၼ်ၼႆႉ ဢသၢၵ်ႈ 15 လႄႈ ဢသၢၵ်ႈ 51 ၼၼ်ႉ မၼ်းဢမ်ႇတႂ်ႈလုၵ်ႈႁဝ်းၶႃႈ၊ မၼ်းပဵၼ်လၢၼ်ႁဝ်းထႅင်ႈၵႂႃႇၼၼ်ႉ မွၵ်ႈၼၼ်ႉၶႃႈၼေႃႈ။ မၼ်းႁိုဝ်ဢဝ်လႆႈၶႃႈၼၼ်ႉ။ ယွၼ်းထၢမ်မၼ်းၼေႃႈ၊ ယွၼ်းထၢမ်ထိုင်ၽူႈယႂ်ႇၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ႁႃႉ ငိုၼ်းၼႆႉ သူမီးယဝ်ႉ သူဢမ်ႇႁဵတ်းတၢတ်ႈၵဵတ်ႇၶႄဝၢၼ်ႈမိူင်း ၵဵပ်းၵိၼ်တီႈငိုၼ်းပီႈၼွင်ႉၵူၼ်းမိူင်းႁဝ်း ဢႃႈၼေႃႈ။ ပွႆႇပႅတ်ႈမိူင်းတႆးၼႆႉ ပၼ်ၸၢဝ်းၶိူဝ်းမႃးယဵပ်ႇၶီႈၼဵၵ်းတဵၵ်းတဵင် ဢဝ်ပႅတ်ႈမူတ်း။ တႆးႁဝ်းဢမ်ႇဢဝ်သင်ဢႃႈၼႆ။ ပေႃးပဵၼ်ၽူႈယႂ်ႇၵူၼ်းလူင်ၶိုၼ်ႈမႃး မီးၵွင်ႈပွတ်းဢၼ်ႁႂ်ႈၼႆ ၶီႈၼဵၵ်းတဵၵ်းတဵင် ဢဝ်မေးၼွႆႉ မေးလူင် မေးၼၢင်းၵႂႃႇတိၵ်းတိၵ်း။ သူဢမ်ႇတေႁဵတ်းသင်ဢႃႈ မေးၼႆႉမိူဝ်ႈၼၼ်ႉ၊ သူဢမ်ႇတေႁဵတ်းသင် သိုၵ်းၼၼ်ႉမိူဝ်ႈၼၼ်ႉ။ သိုၵ်းဢၼ်ဝႃႈၼႆႉ တႃႇပေၵႅတ်ႇၶႄပီႈၼွင်ႉၵူၼ်းမိူင်းတႆးဢေႃႈ။ လၢတ်ႈၼႄသူၸဝ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ မီးဝႆႉ မီးငိုၼ်းယဝ်ႉ ဢဝ်မေးၼွႆႉ မေးၼၢင်း မေးလူင် မေးၼွႆႉ မေးတၢမ်ၵႂႃႇတိၵ်း ဢမ်ႇၸႂ်ႈၶႃႈၼေႃႈ။ ဢၼ်တီႈဢဝ်ၼၢင်းသူၺ်ႇၸိင်ႇၼၼ်ႉ ဢီႇၼွင်ႉဢၼ်ၼၼ်ႉ ၵၼ်တေႃႇၶႃႈ လၢတ်ႈၸိုဝ်ႈပႆၶႃႈၼေႃႈ။ မၼ်းဢမ်ႇထုၵ်ႇမႅၼ်ႈပိူင် မၢႆမီႈၼႂ်းမိူင်းၵူၼ်းႁဝ်းၶႃႈ ႁဵတ်းဢွၵ်ႇမႃးၼၼ်ႉၶႃႈၼေႃႈ။ ဢသၢၵ်ႈ 15 ၼႆႉ ဝႃႈသိုဝ်ႈသိုဝ်ႈၶႃႈ မၼ်းပႆႇႁူႉသင်ၶႃႈၼႃႇ။ ပိူၼ်ႈပဵၼ်ပၢၼ်ပဝႃႉသၢဝ်ဢၼ်ပိူၼ်ႈၶိုၼ်ႈမႃးၵူၺ်း တႃႇပႆႇႁူႉတၢင်းၵဵဝ်ႇ မဵဝ်းမၢၵ်ႇၵွင်ႈဢၼ်မႃး ပေႃႈမႄႈၶဝ်တွင်ႈၵူဝ်ၶႃႈၼေႃႈ။ မဵဝ်းဢမိင်ႉသိုၵ်း ဢမိင်ႉတၢႆၼႆႉ မီးငိုၼ်းၼႃႇ ၶႂ်ႈၵေႃႉလႂ်ၵေႃႈ ၸီႉဢဝ်ၸိူင်ႉၼၼ် ႁၢႆႉတႄႉ ၶုၼ်ႁေႃၶမ်းၵႂႃႇၼၼ်ႉၼႃႇ ပီႈၼွင်ႉ။ ဢၼ်ၼႆႉ ပေႃးၽူႈယႂ်ႇၵူၼ်းလူင်ဝၢၼ်ႈႁႆး ဢမ်ႇပၼ်တၢမ်ႇၼၵ်းၼၵ်းၼႃၼႃၼၼ်ႉ ဢဝ်တီႈလၢတ်ႈၼႄ ပီႈၼွင်ႉၶႃႈၼေႃႈ။ ပေႃးဢမ်ႇပၼ်တၢမ်ႇၼၵ်းၼၵ်းၼႃၼႃၼၼ်ႉ ၵႂၢမ်းတီႈသူလၢတ်ႈ ၵႂၢမ်းတီႈသူၶိုၼ်ႈပၢင်ၵုမ်ၵၼ်ၵပ်းပီႈၼွင်ႉၵူၼ်းမိူင်းႁဝ်း ၵူၼ်းၼႂ်းမူႇၼႂ်းဝၢၼ်ႈၼႂ်းၵျွင်းၼၼ်ႉ မၼ်းႁၢႆၵႂႃႇတင်းမူတ်း တင်းသူလၢတ်ႈႁႄ တင်းသူႁဵတ်းၼၼ်ႉ မႅၼ်ႈၵၼ်ႁူႉႁႃႉၼႆ ပီႈၼွင်ႉႁဝ်း။ မႂ်ႇသုင်ၵူႈၵေႃႉၶႃႈၼႃႈ တီႈၶဝ်ႈမႃးၼႃႈ။ ဢသၢၵ်ႈ 21 လႄႈ ဢသၢၵ်ႈ 51 လႄႈ ဢသၢၵ်ႈ 15 ၼၼ်ႉ တႄႇၼႃႈႁိူၼ်းဢဝ်ၵၼ်ၼၼ်ႉ မၼ်းထုၵ်ႇလီပဵၼ်ႁူႉႁႃႉၼႆ SSPP ဝၢၼ်ႈႁႆးၶဝ်ၼႃႈ တႃႇသင်တူၺ်းဢဝ်ၼေႃႈ။ ထႃႈဝႃႈသူယင်းမီးလုၵ်ႈမီးလၢၼ် မီးလုၵ်ႈမီးတဝ်ႈ ၼႂ်းၶၢဝ်းဢမ်ႇဢွၵ်ႇမႃးၵေႃႈ ႁိုင်ဢေႃႈ ပဵၼ်လိူၼ်လိူၼ်ပၢႆၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉၼႆႉ မၼ်းဢူတ်းလႆႈလႄႈ ၶဝ်ဢွၵ်ႇမႃးလၢတ်ႈဢိတ်းၶႃႈ ပီႈၼွင်ႉ။ ၵူၺ်းၵႃႈ ယႃႇ မၼ်းတေထုၵ်ႇလီပဵၼ်ႁႃႉ ထုၵ်ႇလီပဵၼ်ႁႃႉၼႆၵေႃႈ တတ်းသၢင်ဝူၼ်ႉတူၺ်းၶႃႈၼေႃႈ ပီႈၼွင်ႉၶႃႈ။ သဵင်ႈလၢႆဢေႃႈ။ ၵူၼ်းမိူင်းတႆးႁဝ်းၼႆႉ မၼ်းတူၵ်းပဵၼ်ၶိူင်ႈမိုဝ်းဢႃႇၼႃႇသိုၵ်း ပႅတ်ႈလၢႆၸွမ်းဝၢၼ်ႈႁႆး ၸိူဝ်းၼၼ်ႉ။ ဢမ်ႇလၢတ်ႈၵေႃႈ မၼ်းၶႂ်ႈယဵၼ်လႆႈၶႃႈၼႃႇ ပေႃးလိူင်ႈၼႆႉ။ ဢသၢၵ်ႈ 15 တႄႉ မႂ်ႇတဝ်ႈလုၵ်ႈႁဝ်းဢႃႈၼႃႇ ၶၼၢတ်ႈလုၵ်ႈၶႃႈၵေႃႈ ယႃႇၶႃႈ 28 ဝႆႉၶႃႈၼႃႇ ပီႈၼွင်ႉၶႃႈ လွင်းတူၺ်းၶႃႈၼႃႇ။ ၶႃႈၵေႃႈမီး လုၵ်ႈသၢဝ်လုၵ်ႈယိင်းၼႆႉ ထုၵ်ႇလီပဵၼ်ႁႃႉၼႆ ႁဝ်းၵူၼ်းၸၢႆး ႁဝ်းပေႃးပဵၼ်ပေႃႈပိူၼ်ႈၵေႃႉဢေႃႈ ပေႃႈၵူၼ်းဢေႃႈၶႃႈၼေႃႈ ပဵၼ်ပေႃႈၵူၼ်းမႄႈၵူၼ်းဢေႃႈ။ ဢၼ်တီႈပဵၼ်လုၵ်ႈမေးသူ မေးၼွႆႉ မေးၵၢင် မေးလူင် မေးၼၢင်း ဢၢႆၵူၼ်း ဢၢႆမႃၽွင်ႈၶႃႈၼေႃႈ ပီႈၼွင်ႉႁဝ်း။ ၸိူဝ်ႉၶိူဝ်းဢၼ်တီႈသူ မီးမႃးၼၼ်ႉ ပေႃႈမႄႈၽၢႆႇၽူဝ်မီးလီ ပေႃႈမႄႈၽၢႆႇဢၢႆႈဢူၵ်းၵဵဝ်ႇၼၼ်ႉၶႃႈၼေႃႈ။ ပီႈၼွင်ႉၸိူဝ်ႉၶိူဝ်းၸိူဝ်းၼၼ်ႉ ဢမ်ႇဢၢႆႁႃႉ ဢမ်ႇဢၢႆၽႃႉလိၼ်ႁႃႉ ဢမ်ႇဢၢႆမႃ ဢမ်ႇဢၢႆၵူၼ်းႁႃႉၼႆ။ ဢၼ်ၼႆႉ ၶႃႈဢမ်ႇၶႂ်ႈလႆႈမႃးလႃႇၶႃႈၼေႃႈ၊ ၶႃႈဢွၵ်ႇမႃးလၢတ်ႈ။ ဢႃႇယုဢသၢၵ်ႈ 15 ၼႆႉ မႃးဢဝ်ၵူၼ်းဢသၢၵ်ႈ 51 ၼႆႉ ပေႃးပဵၼ်မိူင်းၼွၵ်ႈမိူင်းၼၢင်း ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းၼွၵ်ႈၸိူဝ်းၼၼ်ႉ ဢၼ်ၼၼ်ႉ ပိူၼ်ႈယိုဝ်းတၢႆၵွၼ်ႇၶႃႈၼႃႈ၊ ၶႃႈလႆႈသိုဝ်ႉၶႃႈၼႃႈ၊ ပိူၼ်ႈယိုဝ်းတၢႆၵွၼ်ႇၶႃႈဢေႃႈ ပီႈၼွင်ႉႁဝ်း။ ၼႆႉၶႃႈမႃးဝူၼ်ႉတူၺ်းဝႃႈ လီမွင်ၸႂ် ၸႂ်လဵၵ်ႉၸွမ်းတႄႉ။ တူဝ်ၵဝ်ႇၵေႃႈ ယင်းဢဝ်မေးမႃးၵေႃႈ ဢမ်ႇၸႂ်ႈၶႃႈၼေႃႈ၊ ယင်းမီးမေးၼွႆႉ ပဵၼ် ပိူၼ်ႈတီႈဢီႇၼွင်ႉၵေႃႉၼႆႉ ပဵၼ်မေးၵူၼ်းထီႉႁူၵ်းၶႃႈၼေႃႈ၊ ဢသၢၵ်ႈ 15။ ဢႃႇၼႃႇယူႇတီႈပၢၵ်ႇၵွင်ႈသူ ဢမိင်ႉယူႇတီႈငိုၼ်းၶမ်းသူၼၼ်ႉ ၵဝ်ၶႂ်ႈဢဝ်ၵေႃႉလႂ်ၵေႃႈဢဝ်ႁႃႉၼႆ။ ဢၼ်ၼႆႉ တၢင်းၽူႈယႂ်ႇၵူၼ်းလူင်ဝၢၼ်ႈႁႆးၵေႃႈ လီထတ်းသၢင်တူၺ်းၶႃႈၼေႃႈ။ လီဝူၼ်ႉတူၺ်း တေလႆႈပၼ်တၢမ်ႇႁႃႉ ဢမ်ႇလႆႈပၼ်တၢမ်ႇႁႃႉ ၼႆၵေႃႈ ၸဵၼ်းၸႃးတူၺ်းၶႃႈၼေႃႈ ပီႈၼွင်ႉႁဝ်း။ ပိူၼ်ႈဢဝ်ၶႃႈဝႃႈလႆႈ ၶႃႈယိုဝ်းတၢႆၵွၼ်ႇၼႃႈ ပီႈၼွင်ႉၶႃႈၼႃႈ။ ပိူၼ်ႈတၢင်းမိူင်းထႆး ဝႃႈလမိူတ်ႈၶႃႈၼေႃႈ။ တူၺ်းၶႃႈ ပီႈၼွင်ႉႁဝ်း တွင်းမၼ်းထုၵ်ႇလီပဵၼ်ႁႃႉၼႆ တမ်ႈတဝ်ႈလုၵ်ႈတဝ်ႈလၢၼ်ႁဝ်း ဢဝ်မႃးပဵၼ်မေးၼႆႉ ဢမ်ႇဢၢႆၽီဢၢႆၵူၼ်းႁႃႉဢေႈ။ တီႈဢၢႆၶႃႈၼေႃႈ မၼ်းပဵၼ်ၸႂ်မႃလူးၶႃႈၼေႃႈ၊ မၼ်းၸႂ်ႈၸႂ်ၵူၼ်းၶႃႈလူးၼၼ်ႉ။ ၶႃႈၼႃႈ မႃယင်းပိူၼ်ႈမီးလိူၼ်မၼ်းၼေႃႈ၊ မႃၼႆႉၼႃႈ တႃႇတေၸွမ်းၽွၵ်ႈၵၼ် တေဢဝ်ၵၼ်ၼႃႈ ပိူၼ်ႈယင်းမီးလိူၼ်မၼ်းၼေႃႈ။ ဢၼ်ၼၼ်ႉ သူပဵၼ်ၵူၼ်း သူမီးသိၼ်မီးထမ်း သူယင်းဢမ်ႇႁူႉ၊ ယင်းႁၢႆႉလိူဝ်မႃသတ်းၵွၼ်ႇၼေႃႈ ၼေႃႈ ပီႈၼွင်ႉၶႃႈ။ တေႃႈၶႃႈဢွၵ်ႇမႃးၼႆႉ လၢတ်ႈႁိုင်ၼႃႇ ပေႃးဝႃႈ လိူင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ပေႃးဝႃႈ လႃႇၵူၼ်းၵေႃႈ မွင်ၼႃႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဝၼ်းႁႆးၼႆႉၶႃႈၼေႃႈ။ မီးငိုၼ်းႁဵတ်းသိုၵ်း တႃႇၵႅတ်ႇၶႄပၼ် ပီႈၼွင်ႉၵူၼ်းမိူင်းတႆး မိူင်းတႆးႁဝ်းၼႆႉ ၼႃႇ ၼေႃႇတႅၼ်းၶိူဝ်း တီႈယူႇမီးယူႇမီးၵိၼ်မႃး တင်းၼႃႈတင်းလင် တႄႇတီႈမီးတီႈသၢဝ်းႁဝ်းၶႃႈ ပိူၼ်ႈမႃးလူႉမႃးႁိမ် ဢၼ်ၼႆႉပဵၼ်ႁိုဝ်ၶႃႈလႃႇ မိူဝ်ႈလဵဝ် ၵွပ်ႈပိူဝ်ႈဝႃႈ သူငိူဝ်ႈၼႆ မီးငိုၼ်းၼႃႇ ဢမ်ႇလဵင်ႉလုၵ်ႈၼွင်ႉ ပေႃးမီးငိုၼ်းႁၢမ်ႈ ၵဵပ်းတီႈပီႈၼွင်ႉ ပေႃႈမႄႈၵူၼ်းမိူင်း။ ပေႃးမီးငိုၼ်းမႃးသမ်ႉ ဢဝ်မေးၼွႆႉ မေးၼၢင်း မေးလူင် မေးဢွၼ်ႇ မေးၼၢင်းၵႂႃႇတိၵ်းတိၵ်း။ တူၺ်းလႄႈ ပီႈၼွင်ႉဝႃႉၶဝ်၊ တူၺ်းလႄႈ ပီႈၼွင်ႉလွႆၶဝ်၊ တူၺ်းပီႈၼွင်ႉမၢၼ်ႈၶဝ်ၶႃႈၼႃႈ။ ပိူၼ်ႈမီးဢဝ်မေးၼွႆႉ မေးၼၢင်းၼႆႉ မီး။ မီးတႆးပႅတ်ႈလၢႆႁဝ်းၼႆႉၼႃႈ ၶႃႈၼေႃႈ။ မီးတႆးပႅတ်ႈလၢႆႁဝ်းၶႃႈလႆႈဝႆႉ။ ဢဝ်မေးၼွႆႉ မေးၼၢင်း ဢဝ်မူႇၸၵ်းပေႃႈ မူႇၸၵ်းသဵင်ႈ ဢဝ်ၵႂႃႇတိၵ်းတိၵ်း။ ပေႃးမီးငိုၼ်းမႃး ၵဵပ်းတီႈၵူၼ်းမိူင်း ပေႃးၵူၼ်းမိူင်းပၼ်ႁႃႉ ပၼ်ၼၵ်းပၼ်တၢမ်ႇ။ ၵူၼ်းမိူင်းတႆးႁဝ်းၶႃႈၼႆႉ မၼ်းပဵၼ်ႁိုဝ်တိၵ်းတိၵ်းၶႃႈၼေႃႈ။ ၶိူဝ်းတႆးႁဝ်းၼႆႉ ၵိူတ်ႇမႃးၸၢတ်ႈလႂ်ၵေႃႈ ယႃႇႁႂ်ႈလႆႈပဵၼ်တႆးထႅင်ႈၶႃႈၼေႃႈ။ ယႃႇႁႂ်ႈလႆႈပဵၼ်တႆးထႅင်ႈ။ ပေႃးဝႃႈတႆးႁဝ်း ပေႃးဝႃႈပႅတ်ႈလၢႆႁဝ်း ပႃးႁဝ်းၶႃႈၼေႃႈ။ ဝၢၼ်ႈႁႆးၼႃႇ ၶႃႈဝႃႈသိုဝ်ႈသိုဝ်ႈၶႃႈၼေႃႈ။ ဝၢၼ်ႈႁႆးတင်းဝၢၼ်ႈတင်းမိူင်းၶဝ်ၼႃႇ ပႅတ်ႈလၢႆမူတ်း ပဵၼ်မႃမူတ်းဢႃႈၶႃႈ။ မဝ် မၼ်းမဝ်လၢတ်ႈလႆႈ မိူင်းဝၢၼ်ႈႁႆးၼႆႉ ဢမ်ႇၸႂ်ႈၸႂ်ၵူၼ်း ဢမ်ႇၸႂ်ႈၸႂ်မႃၼႃႇ။ တူၺ်းလႄႈ ဢသၢၵ်ႈ 21 လႄႈ 15 ၼႆႉ ႁဝ်းပေႃးပဵၼ်ပေႃႈထဝ်ႈၶဝ်ယဝ်ႉၼႃႇ။ ၶႃႈၵေႃႈပဵၼ်ၵူၼ်းတႆးၵေႃႉၼိုင်ႈၶႃႈၼႃႇ၊ ၵူၼ်းတႆးၵေႃႉၼိုင်ႈ ဢမ်ႇထုၵ်ႇလီပဵၼ်ၶႃႈ တီႈၼၼ်ႈၼႃႇ။ ဢမ်ႇၸႂ်ႈ ဢႃႈ ၵဝ်ၼႆႉ ၵဝ်မီးငိုၼ်း ၵဝ်မီးဢွၼ်ႇ မီးလဵၵ်ႉ ၸၢင်ႈႁႂ်ႈၵဝ်ၼႆၼႃႇ မႃးထိုၵ်ႈတၢၼ်ႇတၢင်းႁဝ်းၵေႃႈ ၼမ်တူၺ်းႁႃလႆႈ ပီႈၼွင်ႉ မၼ်းထိုၵ်ႈတၢၼ်ႇႁႃႉ ႁႃႉ မၼ်းထိုၵ်ႈတၢၼ်ႇပဵၼ်လုၵ်ႈၼႄႇ မၼ်းထိုၵ်ႈတၢၼ်ႇပဵၼ်လၢၼ်ၼႄႇ မၼ်းထိုၵ်ႈတၢၼ်ႇပဵၼ်မေးႁႃႉၼႄႇ။ ဢေႃႈ မႂ်းမီးၼႄႇ ဢူင်းၵႅဝ်ႈၵေႃႈထၢမ်မႂ်း ဢေႃႈ မႂ်းမီးႁႃႉ မႂ်းပဵၼ်ၶုၼ်ၵူၼ်းလူင်ၵေႃႉၼႆႉ မႂ်းမႃး ၵႂၢမ်းပၢႆးဝူၼ်ႉမႂ်းၼႆႉ မိုၼ်ႇတမ်ႇတမ်ႇ မိုၼ်ႇမႃ ၼေႃႈ။ သျႄးပၼ်ၼမ်ၼမ်ၵႂႃႇ ႁႂ်ႈၽႅဝ် ဢူဝ်းႁူဝ်း မၼ်းႁႂ်ႈၽႅဝ်ၼႂ်းပႃႇတီႇမႂ်ႇသုင်ၸိုင်ႈတႆး သဵင်ႈၵၼ်ၼေႃႈ။ မိူၼ်တီႈဢၢႆႈတႆးဢွၼ်ႇၼႃႇ ဢွၵ်ႇမႃးလၢတ်ႈၼႃႇ တႆးဢွၼ်ႇ ထုၵ်ႇလီပဵၼ်ႁႃႉ ထုၵ်ႇလီပဵၼ်ႁႃႉၼႆ ပေႃႈထဝ်ႈမႃး ဢဝ်မေးဢွၼ်ႇ မေးလဵၵ်ႉၼၼ်ႉ မၼ်းမွၵ်ႈလုၵ်ႈမွၵ်ႈလၢၼ်ႁဝ်းဝႆႉၼႃႇၶႃႈၼေႃႈ။ ၵၼ်ႇတေႃးသိုဝ်ႈသိုဝ်ႈလႃႈ သိုဝ်ႈသိုဝ်ႈ ႁီပႆႇမွႆႈၵၼ်ၼႆၶႃႈ ဢသၢၵ်ႈ 15 ၼႆႉ ၵၼ်ႇတေႃးၶႃႈၼေႃႈ။ ၼႃႇ ပေႃးမႃးဝူၼ်ႉတူၺ်း တႆးႁဝ်းၼႆႉ မၼ်းငိုဝ်ႈ မဵဝ်းလီလၵ်းဢမ်ႇလၵ်း မဵဝ်းလီငိုဝ်ႈဢမ်ႇငိုဝ်ႈ တူၺ်းၶၼၢတ်ႈၼႆႉ ယႃႇပေတူၺ်းတၢင်းလႂ်ၶႃႈၼေႃႈ ပီႈၼွင်ႉၶႃႈ။ ၶႃႈတေမႃးဝူၼ်ႉတူၺ်းၼႆႉ ၶိုၼ်ႈမႃးလၢႆၼႂ်းဝူင်ႈၼႆႉၼႆႉ လီၸႂ်လဵၵ်ႉၸွမ်းၼႃႇ။ ပေႃးဝႃႈသိုၵ်းၼႆ ပေႃႈမႄႈပိူၼ်ႈၵေႃႈ ဢမ်ႇႁတ်းလၢတ်ႈသင်ၶႃႈလူးၼေႃႈ။ ဢမိင်ႉတၢႆၶႃႈလူးၼႃႇ။ ၶဝ်မီးဢႃႇၼႃႇယူႇၼႂ်းမိုဝ်းၶဝ် ၶဝ်မီးမၢၵ်ႇၵွင်ႈ မၢၵ်ႇမိုဝ်းၸဵၼ်းယၢမ်း ၶဝ်မီးလုၵ်ႈၼွင်ႉၶဝ်။ ၶႃႈဝူၼ်ႉဝႃႈ ၵူၼ်းတီႈပဵၼ်ပေႃႈပဵၼ်မႄႈၼၼ်ႉ ဢမ်ႇၶႂ်ႈပၼ် ဢမ်ႇၶႂ်ႈပၼ်တႄႇၼႃႈႁိူၼ်းၼႃႇ ဢသၢၵ်ႈ 15 မႃး ပႆႇႁူႉသင်ၶႃႈၼၼ်ႉၼႃႇ ပႆႇႁူႉသင် ၼူမ်းသမ်ႉပႆႇမီးၵွၼ်ႇၶႃႈ ၼေႃႈ ဢသၢၵ်ႈ 15 ၼႃႇ။ သူႁဵတ်းတင်းပိူၼ်ႈ ႁႂ်ႈလုၵ်ႈမေးပိူၼ်ႈၼၼ်ႉ ဢမ်ႇႁိုင်ဢမ်ႇၼၢၼ်းၼႃႇၼေႃႈ ယူႇယိပ်းမၢၵ်ႇၵွင်ႈ ႁဵတ်းလီၵေႃႈ ပေႃးႁူဝ်သုၼ်ၼၼ်ႉၼႆႉ တေၺႃး ၼေႃႈ မၢၵ်ႇၵွင်ႈ ပီႈၼွင်ႉလွႆႁႃႉ မၢၵ်ႇၵွင်ႈပီႈၼွင်ႉၵူဝ်းၵၢင်ႉႁႃႉ မၢၵ်ႇၵွင်ႈမႃးၼႃႇၼႆ ၽွမ်ႉပေႃးတူၺ်းဢႃႈၼေႃႈ။ တႃႇတေဢဝ်ႁူဝ်ဢူင်းၵဵဝ်ႇၵႂႃႇၼၼ်ႉ ၶႃႈလႆႈသူးတွင်းၸိူင်ႉၼၼ်ၵေႃႈ လီၸႂ်လဵၵ်ႉၸွမ်းၶႃႈၼေႃႈ လီၸႂ်လဵၵ်ႉၸွမ်း။ တႆးၶိုၼ်ႈတႆးၵေႃႈ ႁဵတ်းၼင်ႇၵၼ်လႆႈၼႃႇ။ မႃးဝႃႈၼႃႈမိူင်း မီးငိုၼ်းမႃးၵေႃႈ တႃႇတေၸွႆႈပီႈၼွင်ႉၵူၼ်းမိူင်းတႆးႁဝ်းၵေႃႈမီး ဢဝ်မီးၼွႆႉမီးၼၢင်းၵေႃႈတေဢလူဝ်း ပေႃးမီးငိုၼ်းမႃး သမ်ႉၵဵပ်းတီႈၵူၼ်းမိူင်း ပဵၼ်ၸဝ်ႈၸႄႈဝဵင်းတႄႉတႄႉ ယႃႇမႃးငိုင်ႈငိုင်ႈ ဢဝ်ပၢႆးဝူၼ်ႉမီး ပႅတ်ႈလၢႆ သုတ်းယွတ်ႈၵၼ်ၼႃႇ ၶႃႈဢမ်ႇၸၢင်ႈလၢတ်ႈဢီႈလႄႈၶႃႈ။ မၼ်းလီၸႂ်လဵၵ်ႉ လီၸႂ်လဵၵ်ႉၸွမ်း ၽူၵ်ႈၶူင်ၸွမ်းၼႃႇ။ ၶဝ်ဢွၵ်ႇလႃႇလႆႈ ဢွၵ်ႇလႃႇ ဢွၵ်ႇလႃႇ ဢူင်းၵဵဝ်ႇၶႃႈၼႆႉ ၼႃႇ ဢူင်းၵဵဝ်ႇၼႆႉ ဢူင်းပီႇၼႆႉ ၶႃႈၵေႃႈဢမ်ႇႁူႉၼႃႇ တႄႇတီႈႁူႉၼႆႉ ဢူင်းၵဵဝ်ႇၼႆႉ ၸုမ်းတူဝ်ႁွင်ႉပဵၼ်ၸဝ်ႈၶႃႈၼေႃႈ။ ဢူဝ်ႈ ၸုမ်းႁွင်ႉပဵၼ်ၸဝ်ႈၼႃႇ ၸုမ်းႁွင်ႉမႃပဵၼ်ၶုၼ်ၼႆႉ ဢီႈၸႃႉၼႃႇ။ တၢင်းႁဵတ်းတၢင်းသၢင်ႈၶဝ် မၼ်းထုၵ်ႇလီပဵၼ်ၼႆႉ ထုၵ်ႇလီပဵၼ်ၼႆႉ ဢလူဝ်းဢိူၺ်းၼေႃႈ။ ဢသၢၵ်ႈ 51 ၼႆႉ ဢသၢၵ်ႈ 15 ၼႆႉ ႁဝ်းပဵၼ်ပေႃႈထဝ်ႈၶဝ်ယဝ်ႉဝႃႈၼၼ်။ ပေႃးဝႃႈ သၢၵ်ႈ 18 19 20 ပၢႆၼႆႉ ႁဝ်းၵေႃႈဢမ်ႇဝႃႈသင်ၶႃႈၼေႃႈ။ ႁဝ်းၶႃႈဢွၵ်ႇမႃးလၢတ်ႈ ဢွၵ်ႇမႃးလၢတ်ႈ ႁူဝ်မိူဝ်းၼႆႉ ဢူင်းၵဵဝ်ႇ ဢၼ်ၼႆႉ မၼ်းၸႂ်ႈလႄႈ မေႃဢသၢၵ်ႈ 15 ၼႆႉ ဢမ်ႇၸႂ်ႈဝႃႈ ၶွႆႈမိူဝ်းႁေလၢတ်ႈ မႃးဢွၵ်ႇမႃး ဢမ်ႇၸႂ်ႈၼႃႇ။ မၼ်းထုၵ်ႇလီပဵၼ်ၼေႃႈ။ မၼ်းၵေႃႈယၢမ်ႈမီးမေးမႃး မီးလုၵ်ႈမႃး လုၵ်ႈမႃး ဢသၢၵ်ႈ 30-40 ၵႂႃႇၼၼ်ႉ မႂ်းတေႁွင်ႉမႄႈမႃး ဢသၢၵ်ႈ 15 ၼၼ်ႉ မႂ်းတေႁွင်ႉၸိူင်ႉႁိုဝ် ႁႃႉ။ တေႁွင်ႉၼွင်ႉၵေႃႈ ဢမ်ႇမႅၼ်ႈၼႃႇ မႃးပဵၼ်မႄႈမၼ်း၊ တေႁွင်ႉမႄႈ သမ်ႉလဵၵ်ႉမၼ်းထႅင်ႈ ၼႃႇၼေႃႈ ပီႈၼွင်ႉႁဝ်း။ မၼ်းၸႂ်ႈၸႂ်ၵူၼ်းၼႃႇ မၼ်းၸႂ်ႈၸႂ်မႃ ၵွပ်ႈပိူဝ်ႈၸိူင်ႉၼၼ်ၼႃႇ။ ဢွၵ်ႇလႃႇလႄႈ ဢွၵ်ႇသျႄးပၼ်ၼမ်ၼမ်ဝႃႈ ႁႂ်ႈဢဝ်ၽႅဝ် သူင်ႇၽႅဝ် သူင်ႇၽႅဝ်တီႈဢူင်းၵဵဝ်ႇ တေလႆႈႁူႉလႆႈႁၼ်။ ႁႂ်ႈမၼ်းၸူဝ်းတၢႆလႄႈ ႁႂ်ႈၼႆ ႁႂ်ႈမၼ်းၺႃးမၢၵ်ႇၵွင်ႈ ႁႂ်ႈၼႆ ဢီႈလၢတ်ႈၼႆႉၼႃႇ။ ၶႃႈဢမ်ႇလႆႈသူတ်းမႃးၼႆၵေႃႈ ပဵၼ်လိူၼ်သွင်လိူၼ်ယဝ်ႉၶႃႈၼႃႇ ၵျၢမ်းၵၢၼ်မိူင်းၼႃႇ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တူၺ်းၼၼ်ႉၼႆႉၶႃႈၼေႃႈ။ တူၺ်းႁႃ ပီႈၼွင်ႉဝႃႉၼႆႉ ၶၼၢတ်ႈ ၵူၼ်းလူင်ၶဝ်ၼႃႇ ပေႃးယူႇသူၼ်ၼႆႉ တႄႉမႄႈၼၢင်းတၢႆၵႂႃႇၼႆႉ မၼ်းသမ်ႉဢဝ်မေးထႅင်ႈ တေႃႇမိူဝ်ႈလဵဝ်ၼႆႉ ႁႃႉ သိုၵ်းတႆးႁဝ်းၼႆႉ မီးၵွင်ႈပႆႇပေႃး ဢဝ်တင်းၵွင်ႈ ဢဝ်ၵွင်ႈပႆႇပေႃး ဢဝ်တင်းၵွင်ႈ တူၺ်းႁႃႉၼေႃႈ ပီႈၼွင်ႉလွႆႁဝ်းၵေႃႈမီး တႃႇၽူင်းၵဵဝ်ႇၸိူဝ်းၼႆႉ မီးၼွႆႉႁႃႉၼႆ မီးႁႃႉ မၼ်းႁဵတ်းႁိုဝ် တပ်ႉသိုၵ်းပိူၼ်ႈၶႅင်ႁႅင်း ပိူၼ်ႈႁဵတ်းႁႂ်ႈၵူၼ်းမိူင်းပိူၼ်ႈ တေႁၵ်ႉ တေၵူဝ် တေပႅင်း ၼႃႇ ပိူၼ်ႈလၢတ်ႈၼမ်ႁႃႉၼေႃႈ ပိူၼ်ႈႁဵတ်းတႄႉ ပိူၼ်ႈလၢတ်ႈၼမ်ႁႃႉ။ လူဝ်ႇတႆးႁဝ်းၼႆႉ ပိူၼ်ႈၵိၼ်ယႃႈၵေႃႈ ၵႃႉယႃႈ ဝၢၼ်ႈမိူင်းၼႆႉ ဢဝ် ပိူၼ်ႈၵႃႉယႃႈၵေႃႈ ဢဝ် မီးၼွႆႉ မီးလူင် မီးၼၢင်း မီးဢွၼ်ႇၵေႃႈၼၼ်ႉၼႃႇ။ ၼႆၵူၺ်းဝႃႈ မိူင်းတႆးမၼ်းလၢႆ တႆးႁဝ်း ၼေႃႈ မၼ်းလၢႆ။ ပေႃးပဵၼ်ၶႃႈ ပဵၼ်ၽူႈယႂ်ႇၵူၼ်းလူင်ၼႃႇ မႃးတပ်ႉသိုၵ်းၼႆၵေႃႈယဝ်ႉ ဢဝ်မေးၼွႆႉၼႆႉ ပႁၢၼ်ယၢင်ႇလဵဝ် ပေႃးဢဝ်မေးၼွႆႉ ယိုဝ်းပႅတ်ႈယၢင်ႇလဵဝ် သင်ႇမၼ်းတၢႆၼႆၼႃႇ။ မေးၼွႆႉမေးၼၢင်းၼႆႉၶႃႈၼႃႇ ဢၼ်ၼႆႉ ၶေႃႈၵူတ်ႇမၢႆၼႂ်း မၢႆမီႈ ၼႂ်းပိူင်တပ်ႉသိုၵ်းၼႆႉ လီဢွၵ်ႇဝႆႉယူႇ။ ၸုမ်းလႂ်ၵေႃႈယဝ်ႉ ၽႂ်ဢဝ်မေးၼွႆႉ ပၼ်တၢမ်ႇၼၵ်းၼၵ်းၼႃၼႃၼႆႉ လူဝ်ႇဝႃႈၸိူင်ႉၼႆၵူၺ်းယဝ်ႉဢႃႈ ၼေႃႈ ပီႈၼွင်ႉႁဝ်း။ တႄႉ ဢမ်ႇႁၼ်လီၸွမ်းၶႃႈၼေႃႈ၊ ၽႂ်ႁၼ်လီၸိူင်ႉႁိုဝ်ၵေႃႈ ၶွမ်းမႅၼ်ႉမႃးဢိတ်းၶႃႈၼေႃႈ ပီႈၼွင်ႉၶႃႈ။ ၵႂၢမ်းၶိတ်ႉႁဵၼ်တေႃႇ တႄႉလႄႈၵေႃႈ မိူၼ်ၵၼ်ၶႃႈၼေႃႈ။ သူၼ်ႇမၢၵ်ႈၶႃႈ တေဝူၼ်ႉဝႃႈ ၵူၼ်းတင်းၼမ်ၼႆႉ တေဢမ်ႇႁၼ်ၸွမ်းၶႃႈၼေႃႈ။ တႃႇတေၶဝ်ႈၶၢင်ႈၵူတ်ႉၽိတ်းၼၼ်ႉ ပိူၼ်ႈပဵၼ်လုၵ်ႈလၢင်းသူလူး၊ လုၵ်ႈလၢၼ်သူ သူတေပၼ်ဢဝ်ႁႃႉ။ တႄႉၶႃႈ ၶႃႈဢမ်ႇပၼ်ဢဝ်ၶႃႈၼေႃႈ၊ ပိူၼ်ႈပဵၼ်လုၵ်ႈၶႃႈလၢင်းၶႃႈ ငိုၼ်းၼမ်ၵႆႁႃႉ ၶႃႈဢမ်ႇပၼ်ဢဝ်ၶႃႈ။ ဢသၢၵ်ႈ 15 ၼႆႉ မၼ်းၸႂ်လၢႆးပိူၼ်ႈၼႆႉ ပေႃးမႃးသၢၵ်ႈ 18 19 20 ၶိုၼ်ႈၼၼ်ႉတႄႉ ႁဝ်းၵေႃႈဝႃႈ မီးပၢႆးဝူၼ်ႉပၢႆးႁူႉလႃႈ မွင်ၼႆႉၵေႃႈ ပေႃးလႆႈတႄႇၼႃႈၶိုၼ်းၵၼ် ဢဝ်ၵၼ်။ ဢၼ်ၼႆႉၼႆႉ မၼ်းၸႂ်ႈၶႃႈလူး၊ ဢၼ်ၼႆႉမၼ်းၶႄႈ 15 လႆႈ 51 ၼႆႉ မၼ်းၵႂႃႇၵၼ်ၼႃႇၶႃႈၼႃႇ၊ ၵႂႃႇၵၼ်ၼႃႇ၊ မၼ်းၸႂ်ႈၵူၼ်း ၸႂ်ႈမႃမဵတ်ႉ။ သျႄးပၼ်ၼမ်ၶႃႈ ပီႈၼွင်ႉၶႃႈၼေႃႈ။ ၶႃႈမႃးယွၼ်းလၢတ်ႈ မၼ်းၵေႃႈ မွၵ်ႈၶႃႈၼႆႉၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၼႆႉၶႃႈ ပႆႇလႃးၶႃႈ မိူဝ်ႈလဵဝ်။ မိူင်းတႆးၵေႃႈ လၢတ်ႈၼႆႉၵေႃႈ ၵွႆယၵ်ႉယွႆးမူတ်း မူတ်းယဝ်ႉ။ ဢဝ်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ ပီႈၼွင်ႉၶႃႈ။ မႂ်ႇသုင်ၵူႈၸဝ်ႈၶိူဝ်း။